မႂ်ႇသုင်ပီႈၼွင်ႉတင်းသဵင်ႈၶႃႈ မႃးတူၺ်းၸွမ်းၵၼ်ၶႃႈၼႄႇ ဝႃႈပေႃးႁဝ်းတိူမ်းၼမ်ႉယႃဢႄးႁဝ်းၼၼ်ႉ မၼ်းတေလႆႈမီးသင်လၢႆလၢႆၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၼႆၶႃႈ ဢၼ်ၼၼ်ႉၵေႃႈပဵၼ်လူတ်ႉၾွတ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ၼင်ႇသုတ်းတႄႉ တေလႆႈမီးၼမ်ႉယႃမၼ်းၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းတေၶဵၼ်ဝႆႉဝႃႈ R134 ၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ မၢင်ဢၼ်ၵေႃႈ မၼ်းတေဢမ်ႇမိူၼ်ၵၼ်ၶႃႈ ပီႈၼွင်ႉၶႃႈၼႃႇ။ ပေႃးဝႃႈ လုၼ်ႈမႂ်ႇတႄႉၵေႃႈ တေပဵၼ် 134 လၢႆၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉပဵၼ်တူဝ်လုတ်ႇလူမ်းဢွၵ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆၶႃႈ မၼ်းတေမီးသၢႆၶဝ်ႈၵၼ်ၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ဢၼ်ၼႆႉပဵၼ်တူဝ်လုတ်ႇလူမ်းဢွၵ်ႇ ပေႃးဝႃႈမၼ်းမီးလူမ်း ႁဝ်းလႆႈလုတ်ႇဢွၵ်ႇၵွၼ်ႇ ၼင်ႇၵႆတိူမ်းၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢၼ်ၼၼ်ႉပဵၼ်တူဝ်ဝတ်ႉဢုၼ်ႇႁၽုမ်ႇၶႃႈၼႃႇ ဝႃႈမၼ်းၵတ်းၵႃႈႁိုဝ်ယဝ်ႉ ၵႃႈႁိုဝ်ယဝ်ႉၼႆၶႃႈၼႃႇ။ ဢေႃႈ ယဝ်ႉၵေႃႈ တေလႆႈမီးသၢႆထႅင်ႈၶႃႈ ပီႈၼွင်ႉၶႃႈၼႃႇ သၢႆတႃႇတေတိူမ်း ယဝ်ႉၵေႃႈ ႁႅင်းလၢၼ်ႉဝတ်ႉၼႆၶႃႈၼႃႇ ဝႃႈမၼ်းထိုင်ၵႃႈႁိုဝ်ယဝ်ႉ မၼ်းတေလႆႈပေႃး ယဝ်ႉမၼ်းၼမ်ႉယၢင်ၶဝ်ႈၵႃႈႁိုဝ်ယဝ်ႉၼႆၶႃႈၼေႃႈ။ သၢႆၼၼ်ႉ တေလႆႈသႂ်ႇၶဝ်ႈၵႂႃႇၵႆၼၼ်ႉၶႃႈၼႃႇ မၼ်းတေမီးတီႈသႂ်ႇၶႃႈၼႃႇ။ တႄႉလႄႈၵၼ်ၵေႃႈ မၼ်းၵေႃႈမိူၼ်ၵၼ်ၶႃႈၼႃႇ။ ဢၼ်ၼႆႉ လူတ်ႉၾွတ်ႉယူႇၼႃႇ မၼ်းတေမီးသွင်သဵၼ်ႈၶႃႈ ပီႈၼွင်ႉၼႃႇ သၢႆလႅင်ၵပ်းသၢႆမႆႈၵပ်းသၢႆယဵၼ်ၼၼ်ႉၶႃႈၼေႃႈ ပီႈၼွင်ႉၼေႃႈ။ ၼႆၶႃႈ မၼ်းတေမိူၼ်ၵၼ်ၶႃႈ။ သႂ်ႇၵႃႈၼႂ်းထႅင်ႈဢၼ် လႄႈၵေႃႈ တၢင်းၼႃႈထႅင်ႈဢၼ် ႁႂ်ႈၼႆၶႃႈၼႃႇ ပီႈၼွင်ႉၼႃႇ။ ဢေႃႈ လူတ်ႉၾွတ်ႉၶႃႈ။ ဢၼ်ၼႆႉ တေမႃးပိၼ်ႇၶွမ်းၶႃႈၼႃႇ ပီႈၼွင်ႉၶႃႈၼႃႇ။ တေမႃးပိၼ်ႇႁႂ်ႈၼႆ တင်းဢၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢၼ်ၵဝ်ႇမၼ်းၵွႆပႅတ်ႈယဝ်ႉၶႃႈ ပီႈၼွင်ႉၶႃႈၼႃႇ။ ဢေႃႈ ၵွႆႁႂ်ႈယဝ်ႉၵေႃႈ ဢႄးမၼ်းၵေႃႈဢမ်ႇၵတ်းၶႃႈၼေႃႈ။ ယဝ်ႉၵေႃႈ မေႃးသဵင်ၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ၼၼ်ႉၵေႃႈ ၵွႆတေလႆႈယုၵ်ႉပိၼ်ႇပႅတ်ႈတင်းဢၼ်ၶႃႈၼႃႇ။ ၼႆၶႃႈ ဢၼ်ၵဝ်ႇၶႃႈ။ မဵၼ်ၸၢင်ႈႁဝ်းပိၼ်ႇၶျုတ်ႉၼႃႈၵႂႃႇၶႃႈၼႃႇ။ ယဝ်ႉၵေႃႈ ပေႃးယႃႉၶျုတ်ႉၼႃႈဢွၵ်ႇမႃး တွင်ႈၵႂႃႇႁၼ်ဝႃႈ မၼ်းၵွႆပႅတ်ႈၼမ်ၼႃႇယဝ်ႉၼႆ ဢမ်ႇၸၢင်ႈႁဵတ်းၵေႃႈ ၵေႃႈလႆႈပိၼ်ႇပဵၼ်တၢင်းလုၵ်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ ၼႆႉပဵၼ်ဢၼ်ၵဝ်ႇၶႃႈ။ ယဝ်ႉတေမႃးဢဝ်ဢၼ်မႂ်ႇသႂ်ႇၼႆႉၼႃႇၶႃႈ။ မၼ်းတေယူႇတႂ်ႈၵႃႈၼႆႉၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉၶႃႈ တၢင်းတႂ်ႈလႆႈၶျၢတ်ႉၶႃႈ ၼႆႉၶႃႈ။ ဢၼ်ၵဝ်ႇမၼ်း ယွၼ်ႉပိူဝ်ႈဝႃႈ ၵႃႈၼႂ်းမၼ်းတႅၵ်ႇၵႂႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းသိုၵ်းၶႃႈၼေႃႈ၊ မၼ်းၸႂ်ႉႁိုင်တိၵ်းတိၵ်းၶႃႈၼႃႇ။ ၵေႃႈၵွႆၵေႃႈ ႁႂ်ႈမၼ်းတိုၵ်ႉပွႆႇဝႆႉၸႂ်ႉႁႂ်ႈၼႃႇၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈမၼ်းသိုၵ်းယဝ်ႉ ႁဵတ်းႁႂ်ႈမၼ်းတႅၵ်ႇၵႂႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉၶႃႈ ဢမ်ႇၸၢင်ႈႁဵတ်းမႄးၵၼ်ၶႃႈ။ ပေႃးၼၼ် ဢၢႆႈၸိူင်ႉၼႆတႄႉ တေလႆႈပိၼ်ႇၵူၺ်းဢေႃႈၶႃႈ ပီႈၼွင်ႉၶႃႈၼႃႇ။ ဢမ်ႇၸၢင်ႈႁဵတ်းမႄးၵၼ်ၶႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် မႃးၽၢၵ်ႇပၼ်ပီႈၼွင်ႉၶဝ်ၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈတိူမ်းဢႄးၼႆၵေႃႈ တိတ်းတေႃႇထၢမ်ၶဝ်ႈမႃးလႆႈၶႃႈၼႃႇ။ မိူဝ်ႈလဵဝ်တႄႉ ၶဝ်ႈၵတ်းၶႃႈၼေႃႈ။ ပေႃးၶဝ်ႈမႂ်ႇ ပီႈၼွင်ႉၶဝ်ၶႂ်ႈတိူမ်းၼႆၵေႃႈ တိတ်းတေႃႇထၢမ်ၶဝ်ႈမႃးလႆႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။